ၵေႃႈႁဝ်းၵႂႃႇၼင်ႈပုၼ်ႉလူး။ တီႈဢွၼ်ႇႁဝ်းၵႂႃႇလႂ်ထႅင်ႈ။ ၶႂ်ႈၵႂႃႇလႂ်ထႅင်ႈဢႃႈ။ ၼၼ်ႉၼႃႇ။ တေၵႂႃႇလႂ်ဝႃႈ။ လၢတ်ႈၵႂႃႇလၢတ်ႈမႃး မိူၼ်တွင်ႉမႆႈၼမ်ႉဝႆႉလႃႈ သမ်ႉၶႂ်ႈၵႂႃႇသိုဝ်ႉမႃးပၼ်ၼမ်ႉႁဝ်းၵိၼ်။ သူၶႂ်ႈၵိၼ်ၼမ်ႉဢႃႈ။ ဢူဝ်ႇၶေႇ ၵမ်းပႆၵၼ်ၼႆၵမ်းၼႃႇ။ ဢူဝ်ႇၶေႇ ႁဝ်းတေၵႂႃႇသိုဝ်ႉမႃးပၼ်။ လႆႈၵႃႈ လႆႈၵႃႈ။ ႁႅင်းပီႈၼၼ်ႉမႃးၼႆႉ မႃးၵႂၢင်လႄႈ။ ၼၼ်ႉမႃးၵႃႈလႃႈဝႃႈ ဢမ်ႇပဵၼ်လႆႈယူႇၼႄႇ။ ဢူၺ်း ၸိူင်ႉၼႆ။ တေမိူဝ်း။ ဢေႃႈ မႃးၵိၼ်ၶဝ်ႈဢႃႈ။ ၸဝ်ႈဢႃႈ။ ႁဝ်းမိူဝ်းၸွမ်းၵၼ်ၼေႃႈ။ လႆႈၵႃႈ။ ၵႃႈ ၵႃႈလႆႈဢႃႈ ၸူးဝၢင်းလႆႈတၢင်းၼၼ်ႉ။ ႁဵတ်းၵၢၼ်ဝႃႈၼေႃႈ။ ႁဵတ်းၵၢၼ်။ ၸဝ်ႈဢႃႈ။ ဝၢင်းလႄႈ ဢမ်ႇႁၼ်ႁိုင်ၼႃႇ။ မၼ်းပဵၼ်ၽႂ်ၼၼ်ႉၼႃႇ။ မၼ်းပဵၼ် ယႃႇၶဝ်ဝႃႈလႆႈဢႃႈ သိုဝ်ႉၼမ်ႉႁိုင်ဝႃႈႁိုင် ၵျွင်းၵႂႃႇမီးမႃမႆႈ။ ပဵၼ်ၽႂ်ၼၼ်ႉ ပဵၼ်ၽႂ်ၼၼ်ႉ။ မေႃလႃႈလႃႈ။ မေႃယဝ်ႉၵေႃႈ ဢဝ်ႁူႉႁေႃႈလႄႈ ဢဝ်ဝႃႈၼၼ်ႉၼႃႇဝႃႈ သိုဝ်ႉၼမ်ႉႁိုင်ဝႃႈႁိုင်။ ၸၢတ်ႈပၢၼ် ၸၢတ်ႈပၢၼ်။ ဢၼ်မိူဝ်ႈၵႆႈၼၼ်ႉ ပဵၼ်တႆးၵေႃႉလွင်ႈၵႄႈ။ ပီႈၵေႃႈ မိူဝ်ႈၵႆႈမၼ်းပဵၼ်တႆးၵေႃႉလွင်ႈၼႆႉ ၼွင်ႉၼမ်ႉထၢမ်ဝႃႈ ပီႈတေလႆႈ မၼ်းၼင်ႈငဝ်ႈဢေႈ ၸဵပ်းၵွပ်ႈၼင်ႈၵေႃႈပဵၼ်ၵၼ်ၼႆ။ ၽႂ်ၸဵပ်းၵွပ်ႈမႂ်း။ ၽႂ်ၸဵပ်းၵွပ်ႈမႂ်း။ ဢၼ်ၼင်ႈငဝ်ႈၼႆႉၼႃႇ။ ၽႂ်ၸဵပ်းၵွပ်ႈမႂ်း။ ဢလူဝ်း လႆႈမီးဝႆႉၽႂ်ဢဝ်ၵမ်းၼႆႉ ၽႂ်မႃးၵႂႃႇၼႆႉ တႃႇတေတွပ်ႇပိူၼ်ႈၼမ်ႉမီးဢဝ်ၼႆႉ ၵမ်းမိူဝ်ႈၼႆႉ ၸႂ်လမ်ဢေႃႈ။ ႁႃး ဢလူဝ်း ဢၼ်မႂ်းတူၺ်းတၢင်းၵဝ်ၼႆႉ မႂ်းပႆႇၵိၼ်ဝၢႆႇၾၢႆႇၵဝ်ၵႄႈၵႃႈ။ ပဵၼ်ၶူးၵႄႈၵႃႈ။ ဢဝ်ၵႂႃႇမူတ်းမူတ်းဢႃႈ။ ႁိုဝ်။ ၸူမ်းဢဝ်ၼႃႈ။ ၸူမ်းဢဝ်ၼႃႈ ၵမ်းၼႆႉတႄႉ။